မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇငၢဝ်း ၼၢင်းမႄႈလဵင်ႉၵေႃႉၼိုင်ႈ ထုၵ်ႇၺႃးၵူၼ်းၶၢတ်ႈႁွင်ႈၼႆႉ ႁႅမ် ယဝ်ႉၵေႃႈ ဢဝ်ၶၢပ်ႈတူဝ်မၼ်းၼၢင်းၼႆႉ သႂ်ႇဝႆႉတီႈၼႂ်းထူင်လူင် ႁဵတ်းၼႆဢေႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ဢၼ်လီတူၵ်းဢူၵ်းတူၵ်းၸႂ် လီၵူဝ်လီၵၢၵ်ႇၼႆၶႃႈၼေႃႈ တီႈၼႂ်းမိူင်းၵႃႇသီႇယၼ်ႇ ႁိမ်းၸမ်ဝဵင်းလူင်ၼိဝ်းတေႇလီႇ ၸိုင်ႈမိူင်းဢိၼ်းတီးယႃးၼႆၶႃႈ။ ၼၢင်းမႄႈလဵင်ႉ ဢၼ်လူႉသဵင်ႈသၢႆၸႂ်ၵႂႃႇၼႆႉ ဢႃႇယုဢသၢၵ်ႈမီး 48 ပီဢေႃႈ။ မၼ်းၼၢင်းၼႆႉၵေႃႈ ယူႇဝႆႉတီႈႁိူၼ်းတိုၵ်းလင်ၼၼ်ႉ ၸွမ်းၵေႃႉပဵၼ်ၸဝ်ႈၽူဝ်ၼေႃႈ။ ႁိူၼ်းၶဝ်ၼၼ်ႉၼႆႉ မၼ်းၼႆႉၵေႃႈ တေမီးလၢႆႁွင်ႈ ႁဵတ်းၸိူင်ႉၼႆၼႆႉ တႃႇႁွင်ႈၼိုင်ႈၼႆႉ ၶႃသွင်ၵေႃႉၽူဝ်မေးယူႇ ယဝ်ႉၵေႃႈ ထႅင်ႈတၢင်ႇႁွင်ႈသမ်ႉ ပွႆႇၶၢတ်ႈ ပၼ်ႁႂ်ႈပိူၼ်ႈတၢင်ႇၵေႃႉတၢင်ႇၵူၼ်း မႃးၶၢတ်ႈယူႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၼႂ်းၼၼ်ႉၵေႃႈ မီးၵူၼ်းၵူႈၼိုင်ႈၼႆႉၶႃႈဝႃႈ မႃးၶၢတ်ႈယူႇႁဵတ်းၼႆ။ ၶၢဝ်းယၢမ်းၵေႃႈ ၽၢၼ်ႇပူၼ်ႉၵႂႃႇလၢႆလိူၼ်ယဝ်ႉဝႃႈ ၶဝ်ၵေႃႈဢမ်ႇၸၢႆႇၵႃႈမၼ်း ႁဵတ်းၼႆၼၼ်ႉၼႃႇၼႃႇ။ ႁဵတ်းၼၼ်ႁဵဝ်းလႄႈၼႆႉ မၼ်းၼၢင်းၼႆႉၵေႃႈ ၸင်ႇတႅပ်းတတ်းသိၼ်ၸႂ်သေၵေႃႈ ၵႂႃႇယွၼ်းၵႂႃႇထၢမ်ၼၼ်ႉၼႃႇၼေႃႈ ဝႃႈ ႁဵတ်းသင်လႄႈ သူဢမ်ႇၸၢႆႇၵႃႈႁွင်ႈၵႃႈၶၢတ်ႈလႃႇ ႁဵတ်းၼႆ။ ၼႂ်းဝၼ်းၼၼ်ႉသမ်ႉၼႆႉ ၵေႃႉပဵၼ်ၸဝ်ႈၽူဝ်ၼႆႉ ဢမ်ႇယူႇႁိူၼ်းၼေႃႈ။ မၼ်းၼၢင်းၼႆႉၵေႃႈ ၵႂႃႇႁင်းၵူၺ်းၵေႃႉလဵဝ်ၶႃႈ။ ၶၢဝ်းယၢမ်းၽၢၼ်ႇပူၼ်ႉၵႂႃႇပဵၼ်လၢႆၸူဝ်ႈမူင်းယဝ်ႉၼႃႇ မၼ်းၼၢင်းၼႆႉၵေႃႈ ဢမ်ႇဢွၵ်ႇႁွင်ႈၶႃသွင်ၵေႃႉၽူဝ်မေးၼၼ်ႉမႃးၼႆၶႃႈၼေႃႈ။ ၵေႃႉပဵၼ်မႄႈဝၢၼ်ႈ ဢမ်ႇၼၼ်ၵေႃႈ ၵူၼ်းႁဵတ်းလွင်ႈမူတ်းသႂ်တီႈႁိူၼ်းၼၼ်ႉၼႆၵေႃႈဝႃႈ ဢေး ပႅၵ်ႇၸႂ်ၵႄႈလႃႇၼႆႉ ႁဵတ်းသင်မႄႈလဵင်ႉႁဝ်းၵႂႃႇလႂ်လႃႇၼႆႉ ဢမ်ႇႁၼ်မႄႈလဵင်ႉလႃႇၼႆႉ မိူဝ်ႈၼႆႉ ႁဵတ်းၼႆၼေႃႈ။ ၵမ်းၼႆႉ မၼ်းၼၢင်းၼႆႉၵေႃႈ ၵႂႃႇတီႈႁွင်ႈၶၢတ်ႈ ဢၼ်ၶႃသွင်ၵေႃႉၽူဝ်မေးၶၢတ်ႈယူႇၼၼ်ႉၼႃႇ ၵႂႃႇထၢမ်တႂ်ႈထၢမ်ၼိူဝ်ႁဵတ်းၼႆ။ ၵမ်းၼႆႉ ၶႃသွင်ၵေႃႉၽူဝ်မေးၼၼ်ႉၵေႃႈ တွပ်ႇမႃးပႅၵ်ႇပႅၵ်ႇပိူင်ပိူင်ဝႆႉၼေႃႈ။ ၵမ်းၼႆႉ မၼ်းၼၢင်းၵေႃႈ တူၵ်းၸႂ်ဝႃႈ ၵေႃႈလႆႈၵႂႃႇတူၺ်းတီႈၵွင်ႈထၢႆႇ CCTV ၼႃႇ ၵေႃႈလႆႈႁူပ်ႉထူပ်းႁၼ်ဝႃႈ မႄႈလဵင်ႉၶဝ်ၼႆႉ ၵႂႃႇတီႈႁွင်ႈၶၢတ်ႈ ဢၼ်ၶႃသွင်ၵေႃႉၽူဝ်မေးယူႇၼၼ်ႉၼႃႇဝႃႈ ဝၢႆးသေၶဝ်ႈၵႂႃႇယဝ်ႉၵေႃႈ ဢမ်ႇမီးလွင်ႈဢွၵ်ႇမႃးၶိုၼ်း ဢမ်ႇဢွၵ်ႇႁွင်ႈမႃးၶိုၼ်းၼၼ်ႉၼႃႇ။ မၼ်းၼၢင်းၼႆႉၵေႃႈ ႁိပ်ႈၼႅတ်ႈတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ် ၵမ်းလဵဝ်ႁဵတ်းၼႆၶႃႈၼႆႉ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၼေႃႈ ၵူၼ်းသွင်ၵေႃႉၽူဝ်မေးၼၼ်ႉၼေႃႈ ၶဝ်ၵေႃႈ တေႃႉၶူဝ်းတေႃႉလဵင်း တေႃႉၶူင်ပႃး ဢၼ်ၶဝ်ႁွင်ႉဝႃႈ ၵပဝ်ႇတိူၼ်းထၢင်းၼၼ်ႉၶႃႈၼႃႇ။ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈ ဢွၵ်ႇႁွင်ႈၶၢတ်ႈၶဝ်မႃး ပိူဝ်ႈတႃႇတေတၢင်ႇလူတ်ႉတၢင်ႇၵႃး ႁဵဝ်ႇၵေႃႈပၢႆၵႂႃႇ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ မႄႈဝၢၼ်ႈၼႆႉၵေႃႈ ႁႄႉဝႆႉၶႃႈ ဢမ်ႇပၼ်ၵႂႃႇတၢင်းလႂ်။ ၼၢင်းမႄႈဝၢၼ်ႈၵေႃႈ တေလႆႈဝႃႈလႅတ်းဝႆႉၼင်ႇၵဝ်ႇၶႃႈၼႆႉၼႃႇ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁွတ်ႈထိုင်မႃးၵမ်းလဵဝ် မိူဝ်ႈၽွင်းၼင်ႇၼၼ်ၼႆႉ ပေႃးဝႃႈမႃးထတ်းတူၺ်းၶႃႈၼေႃႈ ၼႂ်းထူင် ၼႂ်းၵပဝ်ႇတိူၼ်းထၢင်းဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉၵေႃႈ ႁူပ်ႉထူပ်းႁၼ်ဝႃႈ ၶၢပ်ႈတူဝ်ၼၢင်းမႄႈလဵင်ႉၼႆႉၼႃႇ မီးဝႆႉယူႇတီႈၼႂ်းထူင်ၼၼ်ႉ ႁဵတ်းၼႆၼႆႉ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၶၢတ်ႈလၢမ်းဝႃႈ ၶဝ်သၢမ်ၵေႃႉၼႆႉ လႅပ်ႈတေမီးလွင်ႈၽိတ်းၽႅၵ်ႇၽိတ်းမေႃးၵၼ် ႁၢဝ်ႈႁၢဝ်ႈႁႅင်းႁႅင်းၶႃႈၼေႃႈ။ ၵေႃႈဝႃႈ ၼၢင်းမႄႈလဵင်ႉၼႆႉ ၵႂႃႇယွၼ်းၵႃႈႁွင်ႈၶၢတ်ႈဝႃႈသင်ဝႃႈ ႁဵတ်းၸိူင်ႉၼႆႁဵဝ်ႇၵေႃႈ လႅပ်ႈတေဢုပ်ႇဢူဝ်းတူၵ်းလူင်းၵၼ် ဢမ်ႇလႆႈႁဵဝ်ႇၵေႃႈ ထဵင်ၵၼ် ၽိတ်းၵၼ်မေႃးၵၼ် ႁဵတ်းၼႆႁဵဝ်ႇၵေႃႈ ထိုင်ၶၼ်ႈတီႈ ထုၵ်ႇၺႃးၶႃသွင်ၵေႃႉၽူဝ်မေးၼၼ်ႉ ႁဵတ်းတီႈမႄႈလဵင်ႉ ထိုင်တီႈမႄႈလဵင်ႉၼႆႉ သဵင်ႈသၢႆၸႂ်ၵႂႃႇႁဵဝ်ႇၵေႃႈ ဢဝ်ၶၢပ်ႈတူဝ်မႄႈလဵင်ႉၼႆႉ မႃးသႂ်ႇၼႂ်းထူင်လူင် ၵပဝ်ႇတိူၼ်းထၢင်းၶႃႈၼေႃႈ ပိူဝ်ႈတႃႇတေလပ်ႉမွတ်ႇ ၼင်ႇႁိုဝ်ပိူၼ်ႈတေဢမ်ႇႁူႉဝႃႈ ၶဝ်ၼႆႉႁဵတ်းတီႈၼၢင်းမႄႈလဵင်ႉ ႁဵတ်းၸိူင်ႉၼႆၼၼ်ႉၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေဢဝ်တူဝ်တၢမ်ႇတၢင်းၽိတ်း ၵဵဝ်ႇၵပ်းလူၺ်ႈလွင်ႈ ၵူၼ်းသွင်ၵေႃႉၽူဝ်မေး ဢၼ်ႁဵတ်းတီႈၼၢင်းမႄႈလဵင်ႉၼႆႉ ပွၵ်ႈၵမ်းၼႆႉၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ India Times ၼႆၶႃႈၼေႃႈ။ ဢၼ်ၼႆႉပဵၼ်ၶၢဝ်ႇတႄႉၶႃႈၼႃႇ ၵူႈၵေႃႉ ပီႈၼွင်ႉၶႃႈ ထွမ်ႇၶၢဝ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉၵေႃႈ လီၵူဝ်လီၵၢၵ်ႇဝႆႉၼင်ႇၵဝ်ႇ ႁဵတ်းၸိူင်ႉၼႆၼႃႇ။ ပီႈၼွင်ႉၶႃႈ မၢင်ၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ ဢေႈ ႁွင်ႈၶၢတ်ႈ ဢၼ်ဝႃႈၼၼ်ႉ သမ်ႉပဵၼ်ၸိူင်ႉႁိုဝ်လႃႇၼၼ်ႉ ႁဵတ်းၼႆၼေႃႈ။ မိူဝ်ႈဝၼ်းတၢင်းၵေႃႈ ယၢမ်ႈငိၼ်းၼေႃႈ ၵူၺ်းၼႃႇၶႃႈ ၵေႃႈဢမ်ႇပွင်ႇၸႂ်မိူၼ်ၵၼ်ၼႆၼေႃႈ။ ၵူၺ်းဝႃႈ ဝၼ်းမိူဝ်ႈၼႆႉ ပွင်ႇၸႂ်ယဝ်ႉၼႆ တေယွၼ်းၶႆႈၼႄပၼ်ပီႈၼွင်ႉႁဝ်းၶႃႈ။ ပေႃးဝႃႈပဵၼ်ပိုၼ်ႉတီႈ ဢၼ်ယူႇတီႈၼႂ်းဝဵင်း ပိုၼ်ႉတီႈဢၼ်ၵူၼ်းၵိုၼ်းငိုၼ်းၶွၼ်ႈ ၵူၼ်းၼႆႉမၼ်းၼမ်ႁႅင်းၼႃႇဢႃးလႃးၼႆ ၵူၼ်းတီႈဢၼ်ပိူၼ်ႈမီးႁွင်ႈၶၢတ်ႈဝႃႈႁင်ဝႃႈ ႁဵတ်းၸိူင်ႉၼႆၼႆ မၼ်းၵေႃႈလႆႈၵႃႈမၼ်းလီ ၵူၼ်းမႃးၶၢတ်ႈၵေႃႈၼမ် ႁဵတ်းၸိူင်ႉၼႆ ဢမ်ႇၸႂ်ႈဢႃႈ။ ႁိူၼ်းမၢင်လင်ၼႆႉ သင်ၸိူဝ်ႉၼင်ႇဝႃႈ မီးသၢမ်ၸၼ်ႉၼေႃႈ မီးႁွင်ႈၼွၼ်းလၢႆလၢႆႁွင်ႈလႄႈ ၸိူင်ႉၼႆၼႆ ၵူၼ်းၼႂ်းၼႃႈႁေႃတေႃႇႁိူၼ်းသမ်ႉ မီးသၢမ်ၵေႃႉ ပေႃႈမႄႈလုၵ်ႈၵူၺ်း ႁဵတ်းၼႆၼေႃႈ ပိူၼ်ႈတေလဵၵ်ႉၵၼ်ႁဵတ်းမိူၼ်ၸိူင်ႉဝႃႈ ဢၼ်ပဵၼ်ၸဝ်ႈႁိူၼ်းၼႆႉ ယူႇတီႈၸၼ်ႉၼိူဝ်သုတ်းႁႃႉ ဢမ်ႇၼၼ်ၵေႃႈ ယူႇသေၸၼ်ႉၸၼ်ႉႁႃႉၼႆ လိူဝ်သေၼၼ်ႉၼႆႉ ၶဝ်ပွႆႇၶၢတ်ႈၼႃႇ။ ႁိူၼ်းမၢင်လင်ၼႆႉ ယူႇႁူမ်ႈႁွမ်းၸွမ်းၵၼ်ၼႆႉ မွၵ်ႈသီႇႁႃႈၶွပ်ႈၶူဝ်း သီႇႁႃႈၼႃႈႁေႃမုင်ႉႁေႃႁိူၼ်း ႁဵတ်းၼႆၶႃႈၼႆႉ။ ၾၢႆႇၼိုင်ႈၵေႃႈ ၸဝ်ႈႁိူၼ်းၵေႃႈ လႆႈငိုၼ်းၶဝ်ႈၼႂ်းႁွင်ႈတီႈဢၼ်ပၼ်ပိူၼ်ႈၶၢတ်ႈ ႁဵတ်းၸိူင်ႉၼၼ်ၼႆ မၼ်းမီးႁဵတ်းၼၼ်ၶႃႈၼႆႉၼႃႇ။ ၵူၺ်းၵႃႈဝႃႈၼေႃႈ ပေႃးဝႃႈၺႃးၵူၼ်းလီၵူၼ်းႁၢင်ႈၵေႃႈ မၼ်းၵေႃႈပဵၼ်လွင်ႈတီႈလီ၊ ပေႃးဝႃႈၺႃးၵူၼ်းတီႈဢမ်ႇၸၢႆႇၵႃႈႁွင်ႈႁႃႉသင်ႁႃႉၼႆၵေႃႈ မၼ်းၵေႃႈသမ်ႉၸၢင်ႈပဵၼ်ပၼ်ႁႃပဵၼ်တီႈၶႃႈၸိူင်ႉၼႆမႃး သမ်ႉႁၼ်တီႈယူႇတီႈၵိၼ်တီႈၼွၼ်းၵၼ်ႁေ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ႁပ်ႉထွမ်ႇယဝ်ႉႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ ပီႈၼွင်ႉၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။